ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းႁဵတ်းဝတ်ႉမႂ်ႇလႄႈသင် ၸိူဝ်းယိုၼ်ႈဝတ်ႉမႂ်ႇလႄႈသင် ယဝ်ႉၵေႃႈ ၼၢႆးၼႃႈ ၸိူဝ်းႁပ်ႉႁဵတ်းဝတ်ႉမႂ်ႇလႄႈသင်ၼႆႉၼေႃႈ မီးၶၢဝ်ႇလၢတ်ႈၼႄတၢင်းၼႆႉၶႃႈၼေႃႈ။ ၸိူဝ်းဢၼ်တေႁဵတ်းဝတ်ႉမႂ်ႇလႆႈၼၼ်ႉ မီးၽႂ်လၢႆလၢႆၼႆႉၼေႃႈ။ ၸိူဝ်းဢၼ်လၵ်ႉၶဝ်ႈမႃးႁေ ဝၢၼ်ႇႁဵတ်းၵၢၼ် ဢမ်ႇထုၵ်ႇတီႈထုၵ်ႇတၢင်းၼေႃႈ ၼႆႉမၢႆၼိုင်ႈ။ ၸိူဝ်းဢၼ်လၵ်ႉၶဝ်ႈမႃးႁေ မီးဝတ်ႉႁေမဵဝ်းၸၵ်းၵႂႃႇၸိူဝ်းၼၼ်ႉၼေႃႈ ၵႂႃႇႁဵတ်းၵၢၼ် ဢမ်ႇထုၵ်ႇတီႈထုၵ်ႇတၢင်း မၢႆၼိုင်ႈ။ မၢႆသွင် မီးၽၢတ်ႉသပွတ်ႉလၢႆလၢႆ ႁမ်ႉ လႆႈယိုၼ်ႈဝတ်ႉမႂ်ႇၸၵ်းၵႂႃႇၸိူဝ်းၼၼ်ႉၼေႃႈ ၼႆႉမၢႆသွင်။ မၢႆသၢမ်မႃး မိူၼ်ၸိူင်ႉၼင်ႇ ဢၼ်ပဵၼ် ႁဵတ်းဝီႇသႃႇထွင်ႈထဵဝ်ႈႁေ ၶဝ်ႈမႃးၸိူဝ်းၼၼ်ႉ ပႆႇမီးဝတ်ႉမႂ်ႇ ၸၵ်းၵႂႃႇၸိူဝ်းၼၼ်ႉၼႆႉၵေႃႈ တေလႆႈယိုၼ်ႈဝတ်ႉမႂ်ႇၶႃႈၼႃႇ။ မၢႆသီႇၼႆႉ ၵႂႃႇယိုၼ်ႈႁဵတ်းဝတ်ႉမႂ်ႇ တၢင်ႇတီႈတၢင်ႇတၢင်းႁေ ပဵၼ်ႁဵတ်းပၼ်ဢမ်ႇတဵမ်ထူၼ်ႈ ဢမ်ႇယဝ်ႉတူဝ်ႈလီငၢမ်း ၸၵ်းၵႂႃႇၸိူဝ်းၼၼ်ႉၼေႃႈ။ မၢႆႁႃႈ ဝႂ်ၸႅင်ႈဢွၵ်ႇမူတ်းဢႃႇယု ၸၵ်းၵႂႃႇၸိူဝ်းၼၼ်ႉၼေႃႈ။ မၢႆႁူၵ်း ၵႂႃႇႁဵတ်းဝတ်ႉတၢင်ႇတီႈယဝ်ႉ ၸဝ်ႈၼၢႆး ဢမ်ႇပၼ်ဢေႇၵသၢၼ် ဢမ်ႇၼၼ်ၵေႃႈ ဢမ်ႇယဝ်ႉတူဝ်ႈလီငၢမ်းႁႃႉ ယဝ်ႉတူဝ်ႈႁႃႉၼႆ ၸၵ်းၵႂႃႇၸိူဝ်းၼႆႉၶႃႈၼေႃႈ။ မၢႆၸဵတ်းၵေႃႈ MOU ဢၼ်တဵမ် 4 ပီ 6 ပီ ၸၵ်းၵႂႃႇၸိူဝ်းၼႆႉၶႃႈၼေႃႈ။ ပေႃးၶႂ်ႈၶိုၼ်ႈဝတ်ႉမႂ်ႇၼႆ ၵပ်းသိုပ်ႇတွင်ႈထၢမ်လႆႈၶႃႈ။ ယဝ်ႉၵေႃႈ မီးလၢႆလၢႆလွင်ႈ လၢႆလၢႆတၢင်း တီႈၶႃႈၶဝ်ႁူႉဢမ်ႇထိုင်ၼေႃႈ။ ၵမ်းၼႆႉ ဢၼ်တႃႇတေႁဵတ်းဝတ်ႉပီၼႆႉၼႆႉၼႃႇ မၼ်းတေမီးၼႅမ်ႇလိတ်ႉဢွၵ်ႇမႃးၼႆၶႃႈဝႃႈ။ ယဝ်ႉၵေႃႈ ပေႃးဝႃႈတဵမ်ၵေႃႈ ပုင်ႇတႅၵ်ႈမၼ်း ဝၼ်းထီႉ 10 ထိုင်ဝၼ်းထီႉ 24 ၼႆလႄႈ မၼ်းတေမီးမိူၼ်ၼင်ႇ ဢေႇၵသၢၼ်ႁႂ်ႈဝႂ်သဵတ်ႇႁပ်ႉငိုၼ်းၼၼ်ႉဢွၵ်ႇမႃး။ ပေႃးမီးဢေႇၵသၢၼ်ႁႂ်ႈဝႂ်သဵတ်ႇႁပ်ႉငိုၼ်းဢွၵ်ႇမႃးၼႆ ပီႈၼွင်ႉႁဝ်းၶဝ် တေလႆႈၵႂႃႇၸႅတ်ႈလိူတ်ႈ ႁႂ်ႈတူတ်ႇဢတ်ႉတလၵ်ႉယဝ်ႉၵႂႃႇၵမ်းလဵဝ်။ ပေႃးၸႅတ်ႈလိူတ်ႈ ႁႂ်ႈတူတ်ႇဢတ်ႉတလၵ်ႉယဝ်ႉယဝ်ႉၼႆ မၢႆပွင်ႇဝႃႈ ဝတ်ႉပီႈၼွင်ႉႁဝ်းၶဝ်ၼၼ်ႉ ၼႂ်းပီဢၼ်တေၵႂႃႇ ၼႂ်းဢၼ်တေႁဵတ်းၼႆႉ ၶၢဝ်းတၢင်း 1 လိူၼ်ၵူၺ်း တေႁႂ်ႈယဝ်ႉတူဝ်ႈလီငၢမ်း။ ပေႃးယဝ်ႉတူဝ်ႈလီငၢမ်းယဝ်ႉၼႆ တႃႇတေၶဝ်ႈသုၼ်ႇ GI ၵေႃႈ လႆႈၵမ်းလဵဝ်ၼႆဝႃႈ လႆႈဝႆးၵႃႈဝႃႈ ပီဢၼ်တေၵႂႃႇၼႆႉၼႃႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆ ပႂ်ႉတူၺ်းတူၺ်းထႅင်ႈ ဝႅပ်ႉသၢႆႉၼႆႉ ႁႂ်ႈတေပိုတ်ႇၼႂ်းဝၼ်းထီႉ 9 လိူၼ်ထူၼ်ႈ 10 မွၵ်ႈတဵင်ႈ မွၵ်ႈဝၢႆးဝၼ်း မွၵ်ႈ 1 မူင်းၼႆၶႃႈၼေႃႈ။ ဝႅပ်ႉသၢႆႉ ၵူမ်းၸတ်းႁႃငၢၼ်း တေပိုတ်ႇပၼ်။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် ၸိူဝ်းဢၼ်တေယိုၼ်ႈဝတ်ႉမႂ်ႇၼၼ်ႉၼႆ မၼ်းၼၼ်ႉ ပုင်ႇတႅၵ်ႈတင်းၶႃႈႁဝ်း ၵဵပ်းသၢမ်ပွၵ်ႈၼႃႇၼေႃႈ။ ပွၵ်ႈၵဵပ်း 600 ပွၵ်ႈသွင်ၵဵပ်း 4,000 ပွၵ်ႈသၢမ်ၵဵပ်း 3,500 ၼႃႇ။ ၶႃႈထၢင်ႇတႄႉ ဢမ်ႇထၢင်ႇထိူမ်ၼႆ ဝႆးပေႇၸႂ်ၼႆၶႃႈဝႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆ ပႂ်ႉတူၺ်းၸွမ်းငဝ်းလၢႆးၶႃႈၼေႃႈ။ ယဝ်ႉ ၸိူဝ်းဢၼ်ယုမ်ႇယမ်တၢင်းႁဝ်းၶႃႈ ယိုၼ်ႈမႃးၼႆၵေႃႈ ယိၼ်းလီႁပ်ႉတွၼ်ႈၶႃႈၼေႃႈ။ မိူဝ်ႈၵူႈပီတႄႉ တၢင်းၶႃႈၶဝ် မီးၸႅၵ်ႇသိူဝ်ႈ ဢၼ်ၶႃႈၶဝ်သႂ်ႇၼႆႉ။ ၵူၺ်းၵႃႈ ပီတေၵႂႃႇၼႆႉ တေတူၺ်းငဝ်းလၢႆးၵွၼ်ႇ တေၸႅၵ်ႇသင်ၼႆၼေႃႈ။ မဵဝ်းပိူၼ်ႈၸႅၵ်ႇၶႃႈ ဢမ်ႇၸႅၵ်ႇၼႆ ၵူၼ်းမိူင်းႁဝ်းၼၼ်ႉၼႃႇ မဵဝ်းပိူၼ်ႈလဵင်ႉတႄႉ ၵမ်းလဵင်ႉၼႆဝႃႈ မၼ်းသွမ်ႈၼႃးၽႂ် မၼ်းၵၢင်ၼႂ်မႃး မၼ်းၵႂႃႇၼႂ်းဝဵင်း ၽႂ်ပဵၼ်မႃး ပိူၼ်ႈၵၼ်ပႂ်ႉၵိၼ် ထၢင်ႇတေလႆႈၵိၼ်ထူမ်ႈမူင်ႈၼေႃႈ ထၢင်ႇတေလႆႈၵိၼ်ပလူဝ်ႇတႃႇ မၼ်းၼႃႇ မဵဝ်းပိူၼ်ႈလဵင်ႉ မၼ်းလဵင်ႉၽႂ် ဢလူဝ်း ႁမ်ႉဢဝ်ၶဝ်ႈဝၼ်းၵႂႃႇယူႇ ပေႃးလဵင်ႉၵေႃႈ ပေႃးဝႃႈ မဵဝ်းပိူၼ်ႈလဵင်ႉ ၵမ်းလဵင်ႉၼႆ မၼ်းၵႂၢမ်းမၢႆမၼ်းဝႃႈ မဵဝ်းပိူၼ်ႈလဵင်ႉၶဝ်ႈ ၵၢင်ဝၼ်းၼိုင်ႈတႃႇၼၼ်ႉ ၵမ်းလဵင်ႉၼႆၶႃႈ မၼ်းဝႃႈၼႆၶႃႈ။ ပီႈၼွင်ႉၵူၼ်းသွမ်ႈၼႃးၶဝ် ထၢင်ႇဝႃႈ မဵဝ်းပိူၼ်ႈလဵင်ႉၶဝ်ႈ လဵင်ႉၽၵ်း လဵင်ႉလဝ်ႈ ၵမ်းလဵင်ႉၵေႃႈ လႆႈလဵင်ႉလီႁဵတ်းၼၼ်ၼႃႇ ႁမ်ႉထၢင်ႇႁဵတ်းၼၼ်။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆ ပီတေၵႂႃႇၼႆႉ တေတူၺ်းၵွၼ်ႇဝႃႈ တေၸႅၵ်ႇသိူဝ်ႈႁႃႉ တေၸႅၵ်ႇသင် တေတူၺ်းငဝ်းလၢႆး ဢမ်ႇၼၼ်ၵေႃႈ တေၸႅၵ်ႇသပျႃးထူဝ်းႁႃႉ ၸႃႉၵႂႃႇၸိူဝ်းၼႆႉၼေႃႈ။ လုၵ်ႈၶႃႈႁဵတ်းဝတ်ႉမႂ်ႇတၢင်းႁဝ်း ၵမ်ႈၼမ်တႄႉ ႁဝ်းၶႃႈၵေႃႈၸႅၵ်ႇၵေႃႈ ဝၼ်းၵႂႃႇထၢႆႇဝတ်ႉသီႇၶွင်ႇၼႃႇ ၸိူဝ်းၵမ်ႈၽွင်ႈ ၸိူဝ်းဢၼ်မၼ်းၵႂႃႇၼမ်ၼမ်ၼႃႇ ႁဝ်းၶႃႈၵေႃႈသိုဝ်ႉၶဝ်ႈမုၼ်းၶဝ်ႈပွင်းၵႂႃႇၸႅၵ်ႇၼေႃႈ။ ၵေႃႈၸိူင်ႉႁိုဝ်ၵေႃႈလီ ၸိူဝ်းဢၼ်ႁဵတ်းဝတ်ႉမႂ်ႇၼၼ်ႉ ၼႂ်းလိူၼ်ၼႆႉ ႁၢင်ႈႁႅၼ်းငိုၼ်းဝႆႉၼေႃႈ။ ၸိူဝ်းမီးမူတ်းမူတ်းၵမ်းလဵဝ်ၼႆၵေႃႈ ႁႂ်ႈႁၢင်ႈႁႅၼ်းဝႆႉ။ တၢင်းႁဝ်းၶႃႈတႄႉ ၵဵပ်းသၢမ်ပွၵ်ႈၼေႃႈ၊ ပွၵ်ႈၵဵပ်း 600 ပွၵ်ႈသွင်ၵဵပ်း 4,000 ပွၵ်ႈသၢမ်ၵဵပ်း 3,500 ၼႆ ႁႂ်ႈႁၢင်ႈႁႅၼ်းတူဝ်တၼ်းဝႆႉ။ မၢင်ၸိူဝ်းၵေႃႈ တေၸႃႉတေၵဵပ်းၵႂႃႇ ၼႂ်းဝၼ်းထီႉ 7 ထီႉ 8 ၼၼ်ႉၼႃႇ။ သူၼ်ႇတႃႇတၢင်းၶႃႈတႄႉ ၶႃႈလႅပ်ႈတေၵဵပ်းၼႂ်းဝၼ်းထီႉ 9 ၼႆႉယူႇ။ သင်ဝႃႈမၼ်းၸွင်ႇဢွၼ်ႊလၢႆႊလႆႈတႄႉ ႁဝ်းၶႃႈၵေႃႈတေၵဵပ်းၵႂႃႇၸိူဝ်းယိုၼ်ႈဝတ်ႉမႂ်ႇ ပီႈၼွင်ႉႁဝ်းၶဝ် ၽႂ်ၵေႃႉလႂ်ၵေႃႉၼိုင်ႈၼႆၵေႃႈ သင်ဝႃႈ ၶႂ်ႈပၼ်ႁႅင်းတၢင်းႁဝ်းၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼႃႈ။ ယိၼ်းလီယိၼ်းၸူမ်း ႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမီးငိုၼ်း၊ ႁၢင်ႈလီၵိုၵ်းပိုၼ်း ႁဵတ်းၵၢၼ်သင်ၵေႃႈ ယႃႇပေႁႂ်ႈတူၵ်းလိုၼ်းၶႃႈၼေႃႈ။ ပၢႆႉပၢႆး ယိၼ်းလီႁပ်ႉတွၼ်ႈၶႃႈ။